မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 12 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးပိူင်ပဵၼ်တၢင်းမိူင်းတႆးပွတ်းႁွင်ႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈ ယူႇတီႈ ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆးၶႃႈ လႆႈဢွၵ်ႇၽိုၼ်တမ်းငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ဢဝ်ၵွင်ႈလူင်ယိုဝ်းလႄႈ ဢဝ်တရူၼ်းပွႆႇမၢၵ်ႇ တိူဝ်ႉၺႃးၵူၼ်းမိူင်းလူႉသဵင်ႈသၢႆၸႂ် 17 ၵေႃႉ မၢတ်ႇၸဵပ်း 41 ႁိူၼ်းယေး 85 လင် လႆႈလူႉၵွႆ ၼႂ်းၸႄႈဝဵင်းၼွင်ၶဵဝ် မိူင်းမိတ်ႈလႄႈ မိူင်းၵုတ်ႈ ဝႃႈၼင်ႇၼႆ။ ၼႂ်းၵႄႈဝၼ်းထီႉ 6 လိူၼ်ထူၼ်ႈ 2 ပီ 2025 တေႃႇထိုင်ဝၼ်းထီႉ 7 လိူၼ်ထူၼ်ႈ 3 ပီ 2025 ၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ၵွင်ႈလူင်လႄႈ တရူၼ်းပွႆႇမၢၵ်ႇ တိူဝ်ႉၺႃးၵူၼ်းမိူင်းလူႉသဵင်ႈသၢႆၸႂ် 17 ၵေႃႉ မၢတ်ႇၸဵပ်း 41 ၵေႃႉလႄႈ တိူဝ်ႉၺႃးႁိူၼ်းယေး ႁိူၼ်းတိုၵ်း 85 လင် ပႃးၸဵမ် ဝတ်ႉဝႃးၵျွင်း သွင်လင် ႁူင်းယႃၼိုင်ႈလင်လႄႈ ႁူင်းႁဵၼ်းၼိုင်ႈလင် လႆႈလူႉၵွႆ ၼႂ်းပိုၼ်ႉတီႈဝဵင်းၼွင်ၶဵဝ် မိူင်းမိတ်ႈလႄႈ မိူင်းၵုတ်ႈ ဢၼ်သိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉ ဝႃႈၼင်ႇၼႆ။ လွင်ႈၵူၼ်းမိူင်းလႆႈလူႉသဵင်ႈမၢတ်ႇၸဵပ်း ႁိူၼ်းယေးလူႉၵွႆ ယွၼ်ႉသိုၵ်းမၢၼ်ႈဢဝ်ၵွင်ႈလူင် ဢဝ်ႁိူဝ်းမိၼ်ပွႆႇမၢၵ်ႇ ဝၼ်းထီႉ 6 ထိုင်ဝၼ်းထီႉ 7 ဝၼ်းထီႉ 6 လိူၼ်ထူၼ်ႈထီႉ 2 တေႃႇထိုင် ဝၼ်းထီႉ 7 လိူၼ်ထူၼ်ႈထီႉ 3 ၼႆၶႃႈဢေႃႈ။ လွင်ႈသိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇၼၼ်ႉ ဢၼ်ႁၢဝ်ႈႁႅင်းသုတ်းတႄႉၵေႃႈ ပဵၼ်ၼႂ်းၵၢင်လိူၼ်ထူၼ်ႈထီႉ 2 ႁိမ်းတွင်းၶမ်း ဢၼ်ယူႇတၢင်းၸၢၼ်းဝဵင်းၼွင်ၶဵဝ် တီႈဢၼ်သိုၵ်းမၢၼ်ႈလေႃႇတိုၵ်း ပိူဝ်ႈတႃႇၶဝ်ႈယိုတ်းဢဝ်ၶိုၼ်းတပ်ႉၵဝ်ႇ ၸိူဝ်းဢၼ်ၶဝ်သုမ်းသေၵေႃႈလႆႈထွႆ။ လွင်ႈၼႆႉပဵၼ်ၼႂ်းၶၢဝ်းတၢင်းဢၼ်ၶႄႇယူႇၵႄႈၵၢင် ၸတ်းပၢင်ၵုမ်တီႈၶုၼ်းမိင်းမိူင်းၶႄႇ တႃႇႁႃတၢင်းၵိုတ်းသိုၵ်းၼႂ်းၵႄႈသိုၵ်းမၢၼ်ႈလႄႈသိုၵ်းတဢၢင်း။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 2 ပီ 2025 ဝၢႆးပၢင်ၵုမ် ႁႃလွင်ႈၵိုတ်းယိုဝ်း ဢၼ်ဢမ်ႇလႆႈၶေႃႈတွပ်ႇသင်ယဝ်ႉၵႂႃႇလၢႆဝၼ်းၵူၺ်း သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇၼႂ်းဝဵင်းၼွင်ၶဵဝ် ပႃးတင်းႁူင်းယႃ ႁဵတ်းႁႂ်ႈၵူၼ်းမိူင်းလူႉသဵင်ႈသၢႆၸႂ်သၢမ်ၵေႃႉသေ မၢတ်ႇၸဵပ်းသီႇၵေႃႉၼႆၶႃႈ။ လွင်ႈသိုၵ်းမၢၼ်ႈသိုပ်ႇဢဝ်ႁိူဝ်းမိၼ်လႄႈၵွင်ႈလူင်ယိုဝ်း ၼႂ်းၸႄႈဝဵင်းၼွင်ၶဵဝ်ၼၼ်ႉ ပဵၼ်ၸွမ်းႁိမ်းႁွမ်းသၢႆသဵၼ်ႈတၢင်း တေႃႇၵႅတ်ႉသ်လႄႈၼမ်ႉမၼ်းၶႄႇ။ ဝၼ်းထီႉ 20 လိူၼ်ထူၼ်ႈ 2 သိုၵ်းမၢၼ်ႈဢဝ်တရူၼ်းပွႆႇမၢၵ်ႇတီႈဝၢၼ်ႈဢုမ်ႇမႆႉတီး ဢၼ်ႁၢင်ႇၵႆတေႃႇၵႅတ်ႉသ်မွၵ်ႈ 1 ၵီႇလူဝ်ႇမီႇတႃႇသေ တိူဝ်ႉၺႃးဝတ်ႉၵျွင်းဢုမ်ႇမႆႉတီးလူႉၵွႆ။ ဝၼ်းၼၼ်ႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈဢဝ်ၵွင်ႈလူင်ယိုဝ်းၶဝ်ႈ ဝၢၼ်ႈသၢမ်သိူဝ်လႄႈ မၢၼ်ႈၽုၺ်း ဢၼ်ယူႇၸမ်တေႃႇၵႅတ်ႉသ်သေ တိူဝ်ႉၺႃးႁိူၼ်းၵူၼ်းဝၢၼ်ႈလူႉၵွႆသၢမ်လင်။ ဝၼ်းထီႉ 24 လိူၼ်ထူၼ်ႈ 2 ဝၢႆးဝၼ်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသွင်လုၵ်ႈ တီႈႁၢၼ်ႉၶၢႆၶဝ်ႈၽၵ်း ၼႂ်းဝၢၼ်ႈဢုမ်ႇမႆႉတီးသေ တိူဝ်ႉၺႃးႁၢၼ်ႉၶၢႆၶဝ်ႈၽၵ်းလႄႈ ႁိူၼ်းၵူၼ်းဝၢၼ်ႈႁႃႈလင်လႆႈလူႉၵွႆ။ တင်ႈတႄႇဝၼ်းထီႉ 5 တေႃႇထိုင်ဝၼ်းထီႉ 7 လိူၼ်ထူၼ်ႈ 3 ပီ 2025 ၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း တရူၼ်းပွႆႇမၢၵ်ႇၼိူဝ်ဝၢၼ်ႈဢုမ်ႇမႆႉတီးသေ ႁဵတ်းႁႂ်ႈႁိူၼ်းၵူၼ်းဝၢၼ်ႈ 10 လင်ၺႃးၾႆးမႆႈၼႆၶႃႈဢေႃႈ။ ၽွင်းသိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇၵမ်ႈၼမ် ၼႂ်းၸႄႈဝဵင်းၼွင်ၶဵဝ်ယူႇၼၼ်ႉ ႁိူဝ်းမိၼ်သိုၵ်းမၢၼ်ႈယိူင်းၸူးဢွင်ႈထၢင်ႇၶုတ်းမိူင်ႁႄႈသေ ပွႆႇမၢၵ်ႇလူင်းသွင်လုၵ်ႈ ၼႂ်းပိုၼ်ႉတီႈမိူင်းမိတ်ႈလႄႈမိူင်းၵုတ်ႈ။ ဝၼ်းထီႉ 10 လိူၼ်ထူၼ်ႈ 2 ပီ 2025 ယၢမ်းၵၢင်ၼႂ်ၸဝ်ႉ 1 မူင်း သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းၸႅတ်ႉၾၢႆႇတႃႇသေၵေႃႈ ပွႆႇမၢၵ်ႇ 20 လုၵ်ႈပၢႆ တီႈထၢင်ၶုတ်းသႅင်ထၢင်ၼိုင်ႈ ဢၼ်မီးတၢင်းၸဵင်ႇႁွင်ႇဝၼ်းတူၵ်း ဝဵင်းမိူင်းၵုတ်ႈ ယၢၼ်ၵႆၵၼ် 3 ၵီႇလူဝ်ႇမီႇတႃႇ တိူဝ်ႉၺႃးၵူၼ်းမိူင်းတၢႆႁႃႈၵေႃႉလႄႈ မၢတ်ႇၸဵပ်း 20 ၵေႃႉ။ ဝၼ်းထီႉ 20 လိူၼ်ထူၼ်ႈ 2 ပီ 2025 ၶၢဝ်းယၢမ်းၵၢင်ၶမ်ႈ 8 မူင်း ႁိူဝ်းမိၼ်တိုၵ်းၸႅတ်ႉၾၢႆႇတႃႇသိုၵ်းမၢၼ်ႈလမ်းၼိုင်ႈ ပွႆႇမၢၵ်ႇၼမ်ႉၼၵ်း 500 ပွင်ႇ တီႈဢွင်ႈၶုတ်းၶမ်း ဝၢၼ်ႈဝၢႆးပွင်း ႁိမ်းဝဵင်းမိူင်းမိတ်ႈသေၵေႃႈ တိူဝ်ႉၺႃးၵူၼ်းဝၢၼ်ႈလူႉတၢႆသၢမ်ၵေႃႉ မၢတ်ႇၸဵပ်းၸဵတ်းၵေႃႉလႄႈ ႁိူၼ်းယေးလူႉၵွႆ 10 လင် ပႃးၸဵမ်ႁူင်းႁဵၼ်းၼိုင်ႈလင်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လၢႆးႁူဝ်ယွႆႈယမ်းၶႃႈၼေႃႈ ဢၼ်ၵဝ်ႉငဝ်ႈသုၼ်ႇလႆႈၵူၼ်းၵဵပ်းႁွမ်တွမ်တႅမ်ႈသေၵေႃႈ ပိုၼ်ၽႄႈဢွၵ်ႇမႃးမိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 ပီ 2025။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် ဢမ်ႇၸႅင်ႈလႅင်းၼႆၶႃႈၼေႃႈ ၵေႃႈၵပ်းသိုပ်ႇတွင်ႈထၢမ်လႆႈတီႈမၢႆၾူၼ်း ၸၢႆးႁေႃသႅင် 66947286696 ၼႆၶႃႈ။ 66947286696 ၼေႃႈ တႆး ဢိင်းၵလဵတ်ႈ ၼႆၶႃႈၼေႃႈ လၢတ်ႈတေႃႇလႆႈ တင်းၵႂၢမ်းတႆး ၵႂၢမ်းဢင်းၵိတ်ႉၶႃႈ။ ယဝ်ႉၵေႃႈ ယိင်းလႅင်းႁၢၼ် မၢႆၾူၼ်း 1825 425 4099 လၢတ်ႈတေႃႇလႆႈတင်းၽႃႇသႃႇၵႂၢမ်းမၢၼ်ႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးႁူဝ်ယွႆႈယၢမ်း ပိူင်ပဵၼ်ဢၼ်ၵိူတ်ႇၶိုၼ်ႈၼႆဢေႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈၶႃႈၼေႃႈ ၵူၼ်း ပီႈၼွင်ႉႁဝ်းၶႃႈ ၵူၼ်းမိူင်းၼွင်ၶဵဝ် မိူင်းမိတ်ႈ လႄႈ မိူင်းၵုတ်ႈ ပေႃးတေလႆႈႁူႉပိူင်ပဵၼ်ငဝ်းလၢႆးၼႂ်းဝၢၼ်ႈမိူင်းၸဝ်ႈၵဝ်ႇၼၼ်ႉ ၸွႆႈသျႄးၵႂႃႇသေၵမ်းၼေႃႈ။ ၼင်ႇႁိုဝ်ၵူၼ်းမိူင်းတႆး ၵူၼ်းမိူင်းႁူမ်ႈတုမ် ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ပေႃးတေလႆႈႁူႉပိူင်ပဵၼ်မၼ်းၼႆၶႃႈၼေႃႈ။ ဢၼ်ၼႆႉမၼ်းပဵၼ်ႁူဝ်ၶေႃႈ ၶေႃႈမုၼ်းႁူဝ်ယွႆႈ တႅတ်ႈတေႃးၵမ်းလဵဝ်ယဝ်ႉၼႆၼၼ်ႉၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ SSRF ၵဝ်ႉငဝ်ႈသုၼ်လႆႈၵူၼ်းၼႆႉ ပဵၼ်ၽႂ်ၸိူင်ႉႁိုဝ်ၼေႃႈ တေၶႂ်ႈႁူႉၸၵ်းၼႆၼေႃႈၶႃႈ။ တေယွၼ်းဢၢၼ်ႇၼႄဢိတ်းၼိုင်ႈၶႃႈ။ ၵဝ်ႉငဝ်ႈသုၼ်လႆႈၵူၼ်းၸိုင်ႈတႆးၼႆႉ ပဵၼ်မုၵ်ႉၸုမ်းဢၼ်ဢမ်ႇၸႂ်ႈလူင်ပွင်ၸိုင်ႈ ယူႇတီႈ လုင်းၶုၼ်ၵျႃႇ ဢူးဢွၼ်ႁူဝ် တႄႇတင်ႈၶွတ်ႇၽွတ်ႈမႃး ၸဵမ်မိူဝ်ႈဝၼ်းထီႉ 6 လိူၼ်ထူၼ်ႈ 12 ပီ 1990 ၼႂ်းၼႃႈလိၼ်ပူတ်းပွႆႇမိူင်းတႆးတီႈၼိုင်ႈ။ ဢိင်ပိုင်ႈၼိူဝ် ဢဵၼ်ႁႅင်းၵမ်ႉထႅမ် ၵူႈတီႈၵူႈၾၢႆႇၵူႈပၢႆး ၵူႈတူၼ်ၵူႈၸဝ်ႈ ၵူႈမူႇၵူႈၸုမ်း မိူၼ်ၼင်ႇ ၸဝ်ႈသင်ႇၶႃႇရႁၢၼ်းၶဝ် ၽူႈႁၵ်ႉၸၢတ်ႈ တူင်ႉတိုၼ်ႇလူၺ်ႈၵၢၼ်မိူင်းၵၢၼ်သိုၵ်းၶဝ် ၵူၼ်းမိူင်းတႆး ၶိူဝ်းၸၢဝ်းတႆး ယၢၼ်မိူင်းၶဝ် ဢိၵ်ႇၵူၼ်းမိူင်းၼႂ်းမိူင်းၼွၵ်ႈမိူင်း ပတ်းပိုၼ်ႉတင်းၼမ်တင်းလၢႆသေလႄႈ ၸင်ႇလႆႈသိုပ်ႇယၢင်ႈယိုၼ်ႈပွင်ပဵၼ်မႃးလႆႈ ဝႃႈၼႆၶႃႈ။ ဢၼ်ၼႆႉၵေႃႈပဵၼ်ပိုၼ်းၵႅပ်ႈပွတ်းဢွၼ်ႇတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈ ၵဝ်ႉငဝ်ႈသုၼ်လႆႈၵူၼ်းၸိုင်ႈတႆး ဝႃႈၼင်ႇၼႆၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ဢၢၼ်ႇယဝ်ႉထွမ်ႇယဝ်ႉ ဢမ်ႇပႆႇၸႅင်ႈလႅင်းလီ ၶႂ်ႈဢၢၼ်ႇတူၺ်းထႅင်ႈၼႆၵေႃႈ ၶဝ်ႈၵႂႃႇလႆႈထႅင်ႈတီႈဝႅပ်ႉသၢႆႉ shanhumanrights.org ၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။